ယႃႇပေထိူင်းမႃး ႁပ်ႉဢဝ်တၢင်းႁၵ်ႉၸဝ်ႈယႂ်ႇမျၢတ်ႈ။ မၼ်းၸဝ်ႈႁၵ်ႉၼိူဝ်ႁဝ်းၵူႈၵေႃႉ ဢမ်ႇလိူၵ်ႈပဵၼ်ၸိူဝ်ႉၶိူဝ်းလႂ်။ တႃႁၼ်လႅင်း ၵူၼ်းမိူင်းၶူင်းၵၢင် ၸဵမ်လဵၵ်ႉ တၢင်းဢၼ်ႁဝ်းၶႃႈ သူးတွင်းၼႆႉၶႃႈ ၶိူင်ႈလၢၵ်ႈၼၢၵ်ႈ ၵူၼ်းယုမ်ႇမၢတ်ႈၼႆႉ ၽြႃးပဵၼ်ၸဝ်ႈ ႁၢင်ႈႁႅၼ်းပၼ် မီးၸဵတ်းမဵဝ်းၼၼ်ႉ ဢၼ်ၵမ်းလိုၼ်းသုတ်းၼႆႉ လွင်ႈတၢင်းဢၼ်သူးတွင်းၶႃႈ။ လွင်ႈတၢင်းၵူဝ်ႁေ လွင်ႈတၢင်းသၼ်ႇဝႆ လွင်ႈတၢင်းမႆႈၶီဢႄႇ ႁဝ်းၶႃႈမီးၵူႈၵေႃႉယူႇၶႃႈ။ မိူဝ်ႈဢၼ်ႁဝ်းၶႃႈလႆႈၶၢမ်ႇတၢၼ်ႇ ယၢပ်ႇၸႂ်ၽိုတ်ႇၸႂ် လီၵူဝ်လီႁေ ႁဝ်းၶႃႈ သမ်ႉသႅၼ်းလူဝ်ႇ သုတ်းတၵ်ႉသုတ်းတူၺ်းတီႈၽြႃးပဵၼ်ၸဝ်ႈ၊ သမ်ႉသႅၼ်းလူဝ်ႇ ၵဝ်ႇထိုင်လဝ်ႈထိုင် ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼေႃႈ လၢတ်ႈတီႈႁဝ်းၶႃႈဝႆႉၼေႃႈ ႁႂ်ႈႁဝ်းၶႃႈလုၵ်ႉတိုၼ်ႇၶိုၼ်ႈမႃး မီးႁူဝ်ၸႂ်ၼႅင်ႈၸႂ်ဝႃႈ ၵဝ်ၶႃႈၼႆႉၼေႃႈ ဢမ်ႇတၼ်းၼိုင်လႆႈၶႃႈ၊ ႁဵတ်းၽိတ်းဝူတ်ႈဢပျတ်ႈတီႈၽြႃးပဵၼ်ၸဝ်ႈတႄႉတႄႉၶႃႈ၊ မီးဝူတ်ႈဢပျတ်ႈတႄႉတႄႉၶႃႈၼေႃႈ။ ၵွပ်ႈၸိူင်ႉၼင်ႇၼႆလႄႈၼေႃႈ ၶႃႈလူဝ်ႇတၢင်းဢၼ်ၸဝ်ႈၸွႆႈထႅမ်တီႈၶႃႈဢေႃႈၼေႃႈ။ ႁဝ်းၶႃႈပဵၼ်ၵေႃႉယုမ်ႇမၢတ်ႈၽြႃးပဵၼ်ၸဝ်ႈ ႁဝ်းၶႃႈၸပ်းသႅင်ႇၵၼ်တင်းၽြႃးပဵၼ်ၸဝ်ႈၶႃႈဢေႃႈ။ ၵွပ်ႈပိူဝ်ႈဢၼ်ၸပ်းသႅင်ႇၵၼ်တင်းၽြႃးပဵၼ်ၸဝ်ႈလႄႈ ႁဝ်းၶႃႈတေလႆႈႁဵတ်းသင်၊ တေလႆႈထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈၶႃႈၼႆၼႆႉ ႁဝ်းၶႃႈလႆႈထွမ်ႇလႆႈငိၼ်း ၼႂ်းသမ်ႇမႃႇၵျၢမ်းလိၵ်ႈၼၼ်ႉ တႅမ်ႈမၢႆဝႆႉ ၸိူင်ႉၼင်ႇၼႆယူႇၶႃႈ။ ယႃႇပေဢဝ်ၽဝႁဝ်း ၵၢၼ်ငၢၼ်းႁဝ်း တၢင်းမူၼ်ႈပျေႃႇႁဝ်းၶႃႈၼမ်သေလႄႈ ၽၢတ်ႇယၢၼ်ၽြႃးပဵၼ်ၸဝ်ႈၵႂႃႇ။ ၸဝ်ႈယေႇသုတႄႉ ႁၵ်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈႁပ်ႉယုမ်ႇမၢတ်ႈၸဝ်ႈယေႇသုၶရိၸ်ႈယဝ်ႉ ထဵင်ၽြႃးႁဝ်းၶႃႈၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်ၶႃႈယဝ်ႉ။ တီႈၽြႃးၵိင်းဝုပ်ႈ တီႈၽြႃးယူႇသဝ်းၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်ၶႃႈယဝ်ႉ။ ႁဝ်းသမ်ႉႁဵတ်းသင်လႄႈ တေဢမ်ႇၶဝ်ႈၸႂ်လုမ်းလႃးတူဝ်ႁဝ်းလႄႈ ဝႆႉၵႃႈၶၼ်ၼိူဝ်တူဝ်ႁဝ်း။ ပုၼ်ႈတႃႇတေထၢင်ႇသႃး ၽုင်းၽြႃးပဵၼ်ၸဝ်ႈၼႆႉ တူဝ်ၶၼ်ႇတႃႇႁဝ်းၶႃႈ ဢၼ်တေႁဵတ်းသၢင်ႈၵူႈၸိူဝ်ႉၵူႈမဵဝ်းၼၼ်ႉ မၼ်းလွင်ႈယႂ်ႇတႄႉတႄႉၶႃႈဢေႃႈ။ တူဝ်ၶႃႈၼႆႉ ဢၢၼ်ႇၵျၢမ်းလိၵ်ႈယဝ်ႉၼႆႉ ႁူႉဝႃႈ ၽြႃးပဵၼ်ၸဝ်ႈ ဢၼ်ၸွႆႈထႅမ်ႁဝ်းၼႆႉ ၶိုဝ်း လီမျၢတ်ႈၼႃႇၵႃႈႁိုဝ်ၼၼ်ႉ ၸဝ်ႈၶႃႈ ႁူႉဝႃႈ ၽြႃးပဵၼ်ၸဝ်ႈ ပႂ်ႉတူၺ်းႁဝ်းၶႃႈၼႆႉ ၸိူင်ႉႁိုဝ်ၼၼ်ႉၼႃႇ တူဝ်ၶႃႈ ၼမ်ႉတႃတူၵ်းမႃးၶႃႈၼေႃႈ။ တူဝ်ၶႃႈ လၢတ်ႈ ဝႃႈၼင်ႇလႆႈလၢတ်ႈတေႃႇၽြႃးပဵၼ်ၸဝ်ႈၼႂ်းၸႂ်ၶႃႈ ႁူႉဝႃႈ ၽြႃးပဵၼ်ၸဝ်ႈ မီးၸွမ်းႁဝ်းၶႃႈၶႃႈၼေႃႈ။ တိုၼ်းတေပဵၼ်မႃးယူႇ ၶိူဝ်းၶိူဝ်းယႂ်ႇယႂ်ႇ ပေႃးၼႆ ပေႃးဝႃႈပဵၼ်လွင်ႈသုၵ်ႉယုင်ႈယူႇ ၶိူဝ်းၶိူဝ်းယႂ်ႇယႂ်ႇ လွင်ႈမိုတ်ႈၸႂ်မွင်ၸႂ် လွင်ႈဢၼ်ႁႅင်းလူႉၸႂ်ဢူၼ်ႈ ၸိူဝ်းၼႆႉ ပဵၼ်မႃးယူႇ ၶိူဝ်းၶိူဝ်းယႂ်ႇယႂ်ႇ ႁဝ်းတေႁဵတ်းႁိုဝ်ဝႆႉ ၸႂ်သၽေႃးဝိၺိၺ်ႇႁဝ်းၶႃႈ။ ပေႃးႁဝ်းဢမ်ႇမီးၸႂ်သၽေႃးဝိၺိၺ်ႇ ၼႂ်းၵၢပ်ႈၵႃႇလၶိင်ႇယၢမ်းမိူဝ်ႈလဵဝ်ၼႆႉ ၵူၼ်းယုမ်ႇမၢတ်ႈႁဝ်းၶႃႈ ၸၢင်ႈၵူၼ်ႇၵႂႃႇ ပင်းၵႂႃႇ လူႉၵႂႃႇ သုမ်းၵႂႃႇ လွင်ႈၵႂႃႇ ၸွမ်းၵႂႃႇၶႃႈဢေႃႈ။ ယႂ်ႇမျၢတ်ႈၼႃႇ။